မႂ်ႇသုင်ၶႃႈ ပီႈၼွင်ႉၶဝ်။ ၵမ်းၼႆႉ ႁဝ်းၶႃႈတေၶိုၼ်ႈ ၵႂႃႇလႄႇတူၺ်းၼိူဝ်လွႆၼႆႉၼႆၶႃႈၼေႃႈ။ ႁဝ်းတေယူႇတူၺ်းၼိူဝ်လွႆၼႆႉ တူၺ်းလူင်းမႃးပုၼ်ႉၼႆၶႃႈၼေႃႈ။ ပီႈၼွင်ႉၶဝ်တင်းသဵင်ႈ ႁဝ်းၶႃႈပႆမႃးတူၺ်းၼႂ်းဝၢၼ်ႈ မုင်ႈၵႂႃႇတူၺ်းၼႂ်းမိူင်းၼႆၶႃႈၼေႃႈ။ ၼွင်ႉၼႆႉ မိူင်းႁူၺ်ႈၼမ်ႉၶုၼ်ႇ ၼွင်ႉၼႆႉ မိူင်းပုၼ်ႉ ဝၢၼ်ႈပုၼ်ႉၼႆၶႃႈၼေႃႈ။ ပီႈၼွင်ႉၶုၼ်ၼေႃႈ။ ဢဝ်မႃး မႃးတူၺ်းၼေႃႈ။ တၢင်းၶိုၼ်ႈၼႆႉ မုၼ်ၼႆၶႃႈ။ ၶိုၼ်ႈလွႆ ၶိုၼ်ႈလွႆ။ ၼႆႉၶႃႈ ၶိုၼ်ႈယူႇၼႃႇ။ မႃးတူၺ်းၸွမ်းၶႃႈ။ မႃး တူၺ်းၸွမ်းမႃး ၶိုၼ်ႈၸွမ်းမႃး။ ၼင်ႈ မႃးလူင်းယူႇၼႃႇၶႃႈၼႃႇ။ ၼႆႉၶႃႈ။ ဢၼ်ၼိုင်ႈ လၢၼ်ႉဝၼ်းမႃး တင်းၶႃႈပီႈဢေႃႈ။ ၶိုၼ်ႈလွႆၼႃႇ တႄႉ ပေႃးၸၢင်ႈလၵ်းၵမ်းၼမ်ယဝ်ႉၼေႃႈ။ ၼႃႇ ဢၼ်ၼႆႉၵေႃႈ တေၶိုၼ်ႈၵႂႃႇ ၶိုၼ်ႈၼႃႇ ၼွင်ႉပုၼ်ႉၶဝ် ႁႄႇလူဝ်ႇ ႁႄႇလူဝ်ႇ ဝႆႉ ႁႃႉ ပႆၶိုၼ်ႈမႃးလႄႈ ၼႆႉ ၶိုၼ်ႈမႃးတူၺ်း ၼႆႉ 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 တၢင်းၵႂႃႇတူၺ်းၶႃႈၼႃႇ ၼႆႉ ၶိုၼ်ႈမႃးၵႆဢိတ်းၼေႃႈ။ ႁႄႇလူဝ်ႇ ဝႆႉ ပဵၼ်ဝႃႈလႆႈမေႃႈ ႁိူဝ်ႉၼႃႇ ႁိူဝ်ႉၼႃႇ ႁိူဝ်ႉၼႃႇ။ ၼႃႇၼႆႉ မုၼ်းၼႆႉၼႃႇ။ ဢူဝ်ႈ ႁႄႇလူဝ်ႇ ၶိုၼ်ႈမႃးၼႃႈ ပေႃးၶိုၼ်ႈယူႇဢႃႈၼႃႇ။ ထၢမ်ၵၼ်တူင်ႇၼႆႉ။ ၶိုၼ်ႈမႃးထိုင်ဢႃႈ ထိုင်ဢႃႈ ထိုင်ဢႃႈ။ ၼႆႉ မႃးတူၺ်းၸွမ်းၵၼ်ၼႃႇ။ ပေႃးၶိုၼ်ႈဝႆႉၼႆ ႁိုဝ်ၼႃႇၶႃႈၼေႃႈ။ ၼႆႉ ၼႆႉၶႃႈၼေႃႈ ၼၼ်ႉၼႃႇ ဢၼ်ၼႆႉပဵၼ်မူႇဝၢၼ်ႈ ႁူၺ်ႈၼမ်ႉၶုၼ်ႇၼႆႉၶႃႈၼေႃႈ။ ဢၼ်ၼႆႉ သမ်ႉတေပဵၼ်ၵျွင်းဝတ်ႉ ဢမ်ႇၽိူဝ်းမႄႈၽႃႉ ႁူၺ်ႈၼမ်ႉၶုၼ်ႇၼႆႉၶႃႈ။ ဢမ်ႇၽိူဝ်းမႄႈၽႃႉ ၵႂၢင်ႈၸဵင်းမႆႇ ယၢၼ်ၶိုၼ်ႈၶႃႈလႄႈ ၶိုၼ်ႈလွႆၵေႃႈ လႆႈဝၢင်းၶိုၼ်ႈၼႃႇ ၼႃႇၶႃႈၼႆႉ။ လႆႈ တူၺ်းလူင်းႁၼ်လႆႈဝႃႈၼေႃႈ ႁႃႉ ႁၢင်ႈလီၼႃႇၼေႃႈ။ ၼႆႉၶႃႈၼေႃႈ ၼႆႉၶႃႈ ႁႃႉ လူဝ်ႇ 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 ၼႆႉတေပဵၼ်လွႆၶႃႈၼေႃႈ ႁၢမ်ႈၶိုၼ်ႈသုတ်း ၼၼ်ႉၼႃႇ ပုၼ်ႉ မၼ်းၵေႃႈပဵၼ်တီႈလဵဝ်ၼေႃႈၶႃႈၼေႃႈ။ မႃးတူၺ်းၸွမ်းမၼ်း ႁၢင်ႈလီၼႃႇၶႃႈၼေႃႈ။ ၵမ်းဝႃႈၶႃႈတေထၢႆႇဝႃႈၼမ်ၼမ်ၶႃႈၼေႃႈ ၼႆႉၶႃႈ။ မႃးယူႇၼိူဝ်လွႆၼႆႉ တူၺ်းလူင်းဢႃႈၵေႃႈ ႁၢင်ႈလီတႃဝႆႉၶႃႈၼေႃႈ။ ၵတ်းယဵၼ်လီဝႆႉ လူမ်းၵေႃႈမႃး ၵႅဝ်ႈၼႃႇၶႃႈ။ ၼႆႉၶႃႈၼေႃႈ မီးၼႂ်းမိူင်းၵဵင်းႁၢႆးၼႃႇၶႃႈ။ ၵေႃႈမီးႁိမ်းမႄႈသၢႆၼႃႇၶႃႈၼေႃႈ။ ၵူၼ်းမႄႈသၢႆမႃးဝႃႈႁၼ်ၼေႃႈၶႃႈ မႃးလႄႇမႃးယဵမ်ႈလႆႈၼႃႇ ၶႂ်ႈမႃးၼႃႇ။ ပေႃးမႃး ပုၼ်ႉမႃး ပဵၼ်ဝၢၼ်ႈတႆးဢဝ်ၸႂ်ၼေႃႈ။ ၼၼ်ႉၼႃႇ ၼႆႉၶႃႈၼေႃႈ ၼႆႉၶႃႈၼေႃႈ ပေႃးဝႃႈဢဝ်ၽူင်းလူင်းၵႂႃႇလႆႈ ဢမ်ႇလႆႈၶႃႈၼေႃႈ ၼႃႇ ပေႃးဝႃႈဢဝ်ၽူင်းလူင်းၵႂႃႇလႆႈ ဢမ်ႇၸႂ်ႈဢဝ်ၶိုၼ်းၼေႃႈၶႃႈၼႃႇ ဝႃႈလႆႈၵႂႃႇၵဵပ်းၵမ်းတႂ်ႈပုၼ်ႉၶႃႈၼေႃႈ ပွၵ်ႈပႅဝ်ႈ ပွၵ်ႈပႅဝ်ႈ ဢၢႆႈတွင်းၼႆႉပုၼ်ႉ ၶီႈတွင်းတူႈလူင်းၵႂႃႇလႆႈ ဢမ်ႇႁၼ်ၸႂ်ၶႃႈၼေႃႈ တူႈၼႃႈၵႂႃႇတူႈ ၸႂ်ပေႃးႁူဝ်ႁဵဝ်ႇႁဵဝ်ႇၶႃႈၼႃႇ သုင်ၼႆၶႃႈၼႃႇ ၼႆၶႃႈၼေႃႈ။ ၵမ်းမႃးၶႃႈ တေထၢႆႇပၼ် ဢၼ်တဵမ်တဵမ်မၼ်းၶႃႈၼေႃႈ မႃးတူၺ်းၸွမ်းၶႃႈ ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ မႃးယူႇၼိူဝ်လွႆၼႃႇ တူၺ်းလူင်းဢွၼ်ႇတႂ်ႈပုၼ်ႉၶႃႈၼေႃႈ ၼႆၶႃႈ။ တီႈၼႆႈၵေႃႈ တေပဵၼ်ၵျွင်းၼိုင်ႈၶႃႈၼေႃႈ။ ၵျွင်းၼိုင်ႈၶႃႈ။ ၵျွင်းႁူၺ်ႈၼမ်ႉၶုၼ်ၼႃႇၶႃႈၼေႃႈ၊ ႁိုဝ်ဝႃႈ ၵျွင်းဝတ်ႉႁူၺ်ႈၼမ်ႉၶုၼ်ၼၼ်ႉၼႃႇၶႃႈ ၼႃႇၶႃႈၼေႃႈ။ တၢင်းပုၼ်ႉၵေႃႈပဵၼ် တေပဵၼ်ဝၢၼ်ႈၼိုင်ႈၶႃႈၼေႃႈ၊ တၢင်းပုၼ်ႉၵေႃႈ တေပဵၼ်ဝၢၼ်ႈၼႃႇ။ ၼႆႉၶႃႈၼေႃႈ၊ တၢင်းၼေႃႈ ၶိုၼ်ႈမႃး မၼ်းၵေႃႈ ၶိုၼ်ႈၶႃႈၼေႃႈ၊ မႃးၶႃႈၼေႃႈ ၼၼ်ႉၶႃႈၼေႃႈ။ ဢဝ်ၼေႃႈ ၶိုၼ်ႈမႃး တေၶိုၼ်ႈမႃးတၢင်းပုၼ်ႉၶႃႈၼေႃႈ၊ တၢင်းပုၼ်ႉၶႃႈ။ ယဝ်ႉ ၶိုၼ်ႈမႃးတၢင်းၼၼ်ႉ တီႈၼၼ်ႈၵေႃႈ တေပဵၼ်လွႆၼႃႇ၊ ပေႃးၶိုၼ်ႈၵႂႃႇတၢင်းပုၼ်ႉၵေႃႈ တေသုင်ဢိတ်းၼိုင်ႈ ၼႆႉၶႃႈၼေႃႈ။ ႁဝ်းၸၢမ်းလူင်းဢဝ်တၢင်းပုၼ်ႉတူၺ်း ၼႆႉၶႃႈၼေႃႈ။ မိူဝ်ႈၵႆႈတႄႉ ႁဝ်းၶိုၼ်ႈတၢင်းပုၼ်ႉမႃးၼႃႇၶႃႈၼေႃႈ၊ ႁဝ်းၶိုၼ်ႈတၢင်းပုၼ်ႉမႃး ၵမ်းၼႆႉ ႁဝ်းသမ်ႉတေလူင်းဢဝ်တၢင်းၼႆႉၼႆႉၶႃႈၼေႃႈ။ ၼႆႉၶႃႈ တူၺ်းၸွမ်းၶႃႈ ၼႆႉၶႃႈၼေႃႈ။ ႁၢင်ႈလီတႃဝႆႉၶႃႈၼေႃႈ။ ၼႆႉ ႁၢင်ႈလီတႃဝႆႉၶႃႈ။ ပဵၼ်ႁိူၼ်း ပဵၼ်ယေး ပဵၼ်ႁိူၼ်းႁွပ်ႈဝႆႉၶႃႈၼေႃႈ။ ၼႆႉၶႃႈ ပေႃးၵႂႃႇတၢင်းၼၼ်ႉၵေႃႈ တေပဵၼ် တၢင်းသဵၼ်ႈတၢင်းလူင်ၼႆႉၶႃႈၼေႃႈ။ သဵၼ်ႈတၢင်းလူင်ၼႆႉၶႃႈ။ ၼႆႉ တၢင်းၼၼ်ႉၵေႃႈ တေပဵၼ်မူႇဝၢၼ်ႈၼႆႉ မူႇဝၢၼ်ႈႁွပ်ႈၵျွင်းၼႆႉၶႃႈၼေႃႈ။ ဝၢၼ်ႈႁိူၼ်း ဝၢၼ်ႈႁိူၼ်းၵူၼ်း ဝၢၼ်ႈၶဝ်ယူႇၼႆႉၶႃႈၼေႃႈ။ ၼႆႉၶႃႈ ဢေႃႈ ၼႆႉၶႃႈၼေႃႈ ၵမ်းႁဝ်းၶႃႈ တေၵႂႃႇတွင်းၼႆႉမႃး ႁဝ်းဝႃႈ လႄႇတူၺ်းၼၼ်ႉ တွင်းၼၼ်ႉ ၵႂႃႇၼႃႇ ၵႂႃႇၼႃႇ ဢွၼ်ၵႂႃႇၼႃႇ ၵႂႃႇလႄႇတူၺ်း မႃး ဢဝ်လႄႇတူၺ်းၼၼ်ႉၼႃႇ။ မႃးလီတူၺ်းၼႃႇ ၼႆႉ ပေႃးမႃးလီတူၺ်းၵေႃႈ လူမ်လုၵ်ႉၵေႃႈမီးၵေႃႈၼႃႇ လႆႈဝဵၼ်ၶၢမ်ႈဢွၵ်ႇ ပၵ်းပၵ်း။ ၼႆႉၶႃႈ ၼႆႉ ၼႆႉၶႃႈ လွင်ႈၼိုင်ႈလွႆ။ မီးၶႃႈ ၼၼ်ႉမီးၼေႃႇၼႃႇ ၼၼ်ႉၼႃႇ ၼၼ်ႉၼႃႇ မႃးတူၺ်း ပီႈၼွင်ႉၶဝ် မႃးယူႇတၢင်းၼႆႉ တူၺ်းထႅင်ႈၵေႃႈ ပဵၼ်ၼႆၵေႃႈၼႃႇ ၼႄႇ ႁၢင်ႈလီဝႆႉ လႄႈ လႄႈ ႁၢင်ႈလီတၢင်းၸႂ်ၶႃႈ ပီႈၼွင်ႉၶဝ် တႄႉတႄႉ ၼၼ်ႉ တၢင်းၼႆႉ ႁဝ်းၶိုၼ်ႈမႃး မိူဝ်ႈၵႆႈ ၼၼ်ႉၼေႃႈ မိူဝ်ႈၵႆႈႁဝ်း ၸဝ်ႈၵေႃႈ ႁဝ်းၶိုၼ်ႈတၢင်းပုၼ်ႉၵၼ်ၼေႃႈ ၵၼ်ၼေႃႈ ၼႆႉၼႃႇၶႃႈၼႃႇ ႁဝ်းၵေႃႈ ၶိုၼ်ႈၵႂႃႇတီႈၼႆႈၵၼ်ၼေႃႈ ၵၼ်ၼေႃႈ ႁဝ်းၶိုၼ်ႈၵႂႃႇတီႈၼႆႈ ၵမ်းၼႆႉ ၼႃႇၶႃႈ ဢဝ်မႃး ႁဝ်းၶိုၼ်ႈမႃးတၢင်းၼႆႈ မႃးတၢင်းၼႆႈ မႃးတၢင်းၼႆႈ ယဝ်ႉၵေႃႈ မႃးတၢင်းၼႆႈ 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 ယဝ်ႉၵေႃႈ တီႈလုင်းဢၼ်ၼႆႉ ႁဵတ်းၼႆၵၼ်ၼေႃႈ။ ၸိူင်ႉၼၼ်ၵေႃႈ ဢလူဝ်း မိူၼ်မီးၽိုင်ႈၼႆႉ ၽိုင်ႈၼမ်ႉၸီႇႁူဝ်ၵူၼ်းၼႆႉ ယၢပ်ႇၵၼ် ပီႈၼွင်ႉၶဝ် တူၺ်းလူး ယင်းဝတ်ႉတီႈၼၼ်ႈၼႃႇ တူၺ်းလူး ပီႈၼွင်ႉၶဝ်ဝႃႈ လႅၼ်ႈၸႅင်ႈၵၼ်ၼၼ်ႉလႄႈ မၼ်းပဵၼ်ၶႃႈဝတ်ႉတီႈၼၼ်ႈၶႃႈၼႃႇ။ ဢဝ်ဝႃႈ လႃႈ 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 မႃးၼႃႇ မႃးယူႇၼႂ်းတူၺ်းထႅင်ႈ ၼႆႉၶႃႈၼေႃႈ။ ၼႆႉၶႃႈ တၢင်းပုၼ်ႉၵေႃႈ တေပဵၼ်ႁိူၼ်းၵူၼ်းၶိုၼ်ႈၵႂႃႇထႅင်ႈၼေႃႈ။ ၼႆႉၶႃႈ ၼႆႉတေပဵၼ်ၵျွင်းထႅင်ႈၵမ်းၼႆႉၶႃႈၼေႃႈ။ ဢဝ်ၶႃႈ တေလူင်းၵႂႃႇၼႆႉၼႃႇၶႃႈၼေႃႈ။ မႃးတူၺ်းၸွမ်းၵၼ် တေပဵၼ်ႁိုဝ်ၼႆႉၶႃႈၼၼ်ႉၼေႃႈ။ ၼႆႉၶႃႈၼႃႇ တူၺ်းၸွမ်းၶႃႈ ၼၼ်ႉ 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 လူင်းၵႂႃႇၼႆႉၶႃႈ ယူႇၼၼ်ႉလႄႈ ပေႃးဢမ်ႇၽိတ်းတႃၵၼ်ၼေႃႈ။ ၶႃႈၵေႃႈ ဢမ်ႇယၢမ်ႈၶိုၼ်ႈမႃးပွၵ်ႈၶႃႈၼႆႉၼႃႇ။ ၶဝ်ႈမႃးတၢင်းပုၼ်ႉၶႃႈၼႃႇ။ ဢဝ်မိူဝ်ႈၵႆႈ ႁဝ်းၶိုၼ်ႈမႃးတၢင်းပုၼ်ႉ လူင်းမႃးတၢင်းၼႆႉၼႃႇၶႃႈၼေႃႈ။ ၶိုၼ်ႈမႃး ၶိုၼ်ႈမႃး မႃးတၢင်းၼႆႉ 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 လူင်းၵႂႃႇတၢင်းပုၼ်ႉ ႁိုဝ် တၢင်းၼႆႉ ႁဝ်းပဵၼ်ယူႇၼႆႉ လႆႈပဵၼ်တူၵ်းႁူၺ်ႈၼႃႇ ပုၼ်ႉၼၼ်ႉတႄႉ။ လႆႈပဵၼ်လူင်းႁူၺ်ႈၼႃႇၶႃႈ ပီႈၼွင်ႉၶဝ် ပဵၼ်လူင်းႁူၺ်ႈၵၼ်ၼႃႇ။ ပဵၼ်လူင်းႁူၺ်ႈ ႁဵၼ်းၶႃႈ လႅၼ်ႈဢဝ် လႅၼ်ႈဢဝ် ဝႃႈ ပឹង ပឹង လႃႈ လႃႈ ၼႆႉၶႃႈၼေႃႈ။ တိဝ်ႉ ဢဝ်တၢင်းပုၼ်ႉ မီးၶိုၼ်းၵူၼ်းထႅင်ႈ ၼႆႉၶႃႈၼေႃႈ။ ၼႆႉၶႃႈ တၢင်းလူင်းမီးယဝ်ႉၼႃႇ ၼေႃႈ ၼႆႉၼေႃႈ တၢင်းလူင်းၶႃႈၼေႃႈ။ ၼႆႉၵေႃႈ တေပဵၼ်တၢင်းလူင်းၶႃႈ လူင်းလွႆးလွႆးၶႃႈၼႆႉၼႃႇ။ ပဵၼ်လွႆ လူင်းလွႆးလွႆး ပဵၼ်လွႆ လူင်းလွႆးလွႆး ဢၢႆႈ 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 ယေး ပေႃးလႅၼ်ႈလူတ်ႉဢမ်ႇလႆႈၶႃႈ တူၵ်းႁႂ်ႈၼိူဝ်ၶႅင်ႈယူႇၼႃႇ ပေႃးလူင်းဝႆႉတႄႉ လူင်းဝႆႉလူတ်ႉဢမ်ႇလႆႈၶႃႈ ၼႆႉၶႃႈၼႃႇ တူၺ်းၶႃႈ ၼႆႉၼႃႇ လၢႆပိူၼ်ႈလူင်းၶႃႈ။ ၼႃႇ လူင်းမႃးထိုင်ၶိုၼ်းတီႈယူႇၵဝ်ႇၶိုၼ်းၼႃႇၶႃႈ ၼႃႇၶႃႈ တွင်းတႆးမုၼ်ၼႃႇ ၼႆႉၶႃႈၼႃႇ တူၺ်းၶႃႈ ၼႆႉ ဢၼ်ၼႆႉတေပဵၼ်လွႆ ဢၼ်ၶႃႈၶဝ်ၶိုၼ်ႈၵၼ်ၼႃႇ မိူဝ်ႈၵႆႈၶႃႈၼေႃႈ ႁဝ်းၶႃႈၶိုၼ်ႈၵၼ်လူင်းမႃးတွင်းၼႆႉၶႃႈၼေႃႈ လူင်းမႃးတွင်းၼႆႉၶႃႈ လူင်းမႃးတွင်းၼႆႉ ယဝ်ႉၵေႃႈမႃးၸုတ်ႇတီႈၼႆႈၼႃႇ မိူဝ်ႈၵႆႈႁဝ်းၶႃႈၶိုၼ်ႈတၢင်းပုၼ်ႉၼႃႇၶႃႈ မိူဝ်ႈၵႆႈႁဝ်းၶႃႈၶိုၼ်ႈတၢင်းပုၼ်ႉ ၶိုၼ်ႈၵႂႃႇတၢင်းပုၼ်ႉ ၶိုၼ်ႈၵႂႃႇတၢင်း ၶိုၼ်ႈၵႂႃႇတၢင်း ၼိူဝ်လွႆသုင်သုင်မုၼ်း တေလႆႈႁၼ်ၼႂ်းမိူင်း ႁၼ်တၢင်းႁၢင်ႈလီ တူၺ်းဝိဝ်းတၢင်းႁၢင်ႈလီၼႃႇၶႃႈၼေႃႈ။ တၢင်းၼႆႉၵေႃႈ တေပဵၼ်ၵျွင်းၼႃႇၶႃႈၼေႃႈ။ ၵျွင်း ၼႆႉၶႃႈ ၵျွင်း တၢင်းၼႆႉၵေႃႈ တေပဵၼ်ၵျွင်းၶႃႈၼေႃႈ။ ပဵၼ်ၼိုင်ႈၽွင်ႈဢႃႈ ပေႃးပဵၼ် ပေႃးၸိူင်ႉၼၼ်ၵေႃႈ ၼႂ်းၶလိပ်ႉ ၼႂ်းဝီႇတီႇဢူဝ်ႇၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ယႃႇလိုမ်းပၼ်ႁႅင်း ပိုၼ်ၽႄႈပၼ်ၽွင်ႈၶႃႈၼေႃႈ။ ၼႆႉၶႃႈ ဢေႃႈ ၶၢဝ်းၼႃႈ ၶႃႈလိုမ်းၼႆႉ ပေႃးဝႃႈမီးဝီႇတီႇဢူဝ်ႇမႂ်ႇမႂ်ႇထႅင်ႈ ၼႆႉၵေႃႈ တေလႆႈႁၼ်ၼႃႇၶႃႈၼေႃႈ။ ယႃႇလိုမ်းၵူတ်းပၼ်ႁႅင်းတူၺ်းၶႃႈၼေႃႈ။ ပႄႉပိဝ်း မႂ်ႇသုင်ၶႃႈ ၸင်ႇၵွႆႈထူပ်းၵၼ်မႂ်ႇ။ ပၢႆႉပၢႆး။